ၸၢၵ်ႈၵၢၼ်ၶဝ်ႈၵၢပ်ႇမိူင်းဢင်းၵိတ်ႉ သၢၵ်ႈသႃႇႁႅင်းၵူၼ်းလႆႈမွၵ်ႈၵႃႈႁိုဝ်လႄႈ ၸႂ်ႉၵၢၼ်လႆႈဝႆးၵႃႈႁိုဝ် ဢၼ်ၼႆႉလႆႈပဵၼ်သၢၼ်မၼ်းၵမ်းလဵဝ်ၶႃႈ။ ၸၢၵ်ႈမၼ်းႁေႃႈၵႂႃႇၼိုင်ႈၵမ်းၼႆႉ လႆႈပဵၼ်တင်းလၢၼ်ႉတင်းလၢၼ်ႉတူၺ်းၵွၼ်ႇၶႃႈလူး။ တႃႇၵႃးလမ်းၼိုင်ႈသမ်ႉ ပႂ်ႉသႂ်ႇသၢၼ်ၶဝ်ႈၵၢပ်ႇဢၼ်ပေႃးယဝ်ႉ ၵူၼ်းႁေႃႈၸၢၵ်ႈမၼ်းၵေႃႈ ဢမ်ႇတၢပ်ႈလူဝ်ႇၵိူဝ်ႇလူဝ်ႇၶႆး။ မိူဝ်ႈၶႃႈယူႇတီႈဝၢၼ်ႈႁႆၵေႃႈ ၽုၵ်ႇၶဝ်ႈၵၢပ်ႇၼႆႉ ႁဝ်းၵၢၼ်ႉၽူတ်ႇၸူဝ်ႈတေလႆႈၼိုင်ႈဢူင်ႉၵေႃႈဢမ်ႇငၢႆႈ။ ၼႆႉတႄႉ တင်းၵၢၼ်ႉတင်းတီႈသူၼ်မၼ်းလႄႈ တင်းပေႃႉၵႂႃႇၵမ်းလဵဝ်။ ႁၼ်ၶဝ်တေဢဝ်ၸၢၵ်ႈလူင်ၸိူင်ႉၼႆႁဵတ်းၵမ်ႈၼမ် သိတ်းယႃႈယႃမၼ်းၵေႃႈ ဢဝ်ၵႃးလူင်ၸိူင်ႉၼႆႁဵတ်းၵမ်းလဵဝ်။ လွင်ႈၸႂ်ႉၶိူင်ႈၸၢၵ်ႈၼႆႉ တၢင်းထႆးၶဝ်တေတၢင်ႇၸိုဝ်ႈမၼ်းဝႃႈ เครื่องทุ่มแรง ဢၼ်ဢမ်ႇတၢပ်ႈလူဝ်ႇၸႂ်ႉႁႅင်းၵူၼ်းၼမ်။ ၵူၺ်းၵႃႈ ၵၢၼ်သမ်ႉယဝ်ႉဝႆး တီႈသူၼ်မိူင်းပိူၼ်ႈတႄႉ ပဵင်းၼႃႇၼႄႇ။ ဢၼ်ၼႆႉတႄႉ ဢမ်ႇပႃးတႃႇႁေႃႈၶိုၼ်ႈလွႆၼင်ႇၵွၼ်ႇ။ ၵၢၼ်ၽုၵ်ႇသွမ်ႈၵေႃႈ မိူင်းပိူၼ်ႈႁဵတ်းလႆႈၼမ်တႄႉတႄႉ ၸဵမ်မိူဝ်ႈၽုၵ်ႇ မိူဝ်ႈသွမ်ႈ မိူဝ်ႈၵဵပ်းသိမ်း ၸႂ်ႉႁႅင်းၵူၼ်းမွၵ်ႈၵေႃႉသွင်ၵေႃႉ ၵူၼ်းႁေႃႈၸၢၵ်ႈမၼ်းၵူၺ်းၵေႃႈ သမ်ႉပေႃးႁဵတ်းလႆႈၼမ်ၼႃႇယဝ်ႉ။ ၽူႈမၢၵ်ႈမီးၶဝ်တေလၢတ်ႈဝႆႉဝႃႈ ပေႃးၶႂ်ႈပဵၼ်သထေး ႁႂ်ႈၸႂ်ႉတိုဝ်းႁႅင်းပၼ်ၼိူဝ်ၶေႃး ၼမ်လိူဝ်သေပၢႆတႂ်ႈၶေႃးၼႆၶႃႈဝႃႈ။ ၶဝ်တေသွၼ်ဝႆႉထႅင်ႈဝႃႈ ငိုၼ်းၼႆႉဢမ်ႇၸႂ်ႈတွၼ်ႈတႃႇႁွမ် ၵူၺ်းၵႃႈတွၼ်ႈတႃႇၶိုၼ်းၸႂ်ႉငိုၼ်း ၶိုၼ်းႁွင်ႉငိုၼ်းၶိုၼ်း ယွၼ်ႉငိုၼ်းၼၼ်ႉဢမ်ႇမေႃႁဵတ်းၵၢၼ်ႁိုဝ်။ ပေႃးၸဝ်ႈသူၼ်ၶဝ်ႈၵၢပ်ႇလူင်ၶဝ်မႃးႁၼ်ၸိူင်ႉၼႆတႄႉ တေၸႂ်ၶူမ်းတၢၼ်ႇႁိုဝ်ၶႃႈၼႆ။ သေလၢႆပႅတ်ႈဢၼ်ၼိုင်ႈတႄႉ ၸၢၵ်ႈဢၼ်ၼႆႉ ပိူၼ်ႈပႆႇမီးၶၢႆမိူင်းႁဝ်းၶႃႈၼေႃႈ။ ၶိုၼ်းထူပ်းၵၼ်ဝီႇတီႇဢူဝ်ႇမႂ်ႇ လူၺ်ႈတၢင်းႁူႉမႂ်ႇၶႃႈ။